ၸိူင်းပွတ်းဢွၼ်ႇ ပီႈၼွင်ႉတႆးႁဝ်းၶႃႈ တွၼ်ႈ ၽႂ်ဢမ်ႇယွမ်းၽႂ်။ ဢူဝ်း မွၵ်ႇဢဝ်တၢင်းၼႃႈႁိူၼ်းၸိူင်ႉၼႆၵေႃႈ ဢမ်ႇမီးၽႂ်မႃးလုမ်းလႃးၼႃႇ။ လူဝ်ႇ ပေႃးၶႂ်ႈၶဵဝ်ၶႂ်ႈႁႅင်ႈမူတ်းတႄႉၼႃႇ။ လူဝ်ႇ တဵမ်တူၼ်ႈၵူၺ်ႈတူၼ်ႈႁၢင်ႈၸိူင်ႉၼႆ ၶဝ်ၵေႃႈပေႃးမႃးတူၺ်းၼႃႇ။ ၵူၺ်ႈတူၼ်ႈႁၢင်ႈ ဢူဝ်း ၵေႃႈတေပေႃးၸွတ်ႇ။ မိူဝ်ႈၼႆႉၵေႃႈ သိုဝ်ႉတိင်ႇမႂ်ႇမႃးၼႆႉ။ ပေႃးမိူဝ်းတွႆႇၼႆႉ ပေႃးႁဝ်းႁဵတ်းၵႂၢမ်း ႁွင်ႉၵႂၢမ်းၼႆႉ ပဵၼ်ၽွင်းၵႂၢမ်းၸိုဝ်ႈသဵင်ယႂ်ႇ မၼ်းဝႃႈတႄႉၼႆႉ။ ပႆႇၼမ်မိူဝ်ႈလဵဝ်ႁမ်ႉ တွင်ႉၶႂ်ႈဢိဝ်ႈၶႂ်ႈၵႅၼ်ႇဝႆႉၼႆႉ မိူၼ်ၼင်ႇၶႂ်ႈၶဝ်ႈႁွင်ႈၼမ်ႉဝႆႉၼႆၵေႃႈ။ ပီႈဢၢႆႈၶႃႈ ပီႈဢၢႆႈ ယွၼ်းၶဝ်ႈႁွင်ႈၼမ်ႉ ပီႈဢၢႆႈ ဢမ်ႇလႆႈၶႃႈ။ ဢူဝ်း လႆႈ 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 လႆႈ။ လႆႈၶႃႈ။ ဢဝ်လႆႈ ဢဝ်လႆႈ။ ဢဝ်ၶႃႈ ၶႂ်ႈၽၢၵ်ႇတိင်ႇႁႂ်ႈမၼ်းတႃၼႆႉဝႆႉၵမ်းဢေႃႈ။ ဢေႃႈ ႁဵတ်းၼၼ်ၶႃႈ လႆႈ လႆႈ ၼႆၵွၼ်ႇၼေႃႈ။ ဢဝ်ၶႃႈ ၶဝ်ႈႁွင်ႈၼမ်ႉၵမ်းမိူဝ်းၼၼ်ႉၼႃႇ။ ဢေႃႈ လႆႈၶႃႈ ႁိူၼ်းပီႈဢၢႆႈ။ ဢေႃႈ ၼႃႇ ႁိူၼ်း လင်ၼႆႉ လင်ၼႆႉ။ ဢေႃႈ ဢေႃႈ။ ၶဝ်ႈမိူဝ်းၼႃႇ ဢေႃႈ ၶဝ်ႈမိူဝ်းၵေႃႈ ႁၼ်ယဝ်ႉၼႃႇ။ ၸဝ်ႈမႃးၶႃႈ ၸဝ်ႈမႃးၶႃႈ။ ဢေႃႈ ၵႂႃႇၵမ်းၶႃႈၼႃႇ။ ဢေႃႈ လႆႈ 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 လႆႈ။ ဢၼ်ၵေႃႈဝႆႉၼႃႇ ၼႃႇ ဢၼ်ၵေႃႈဝႆႉၼႃႇ။ ၸၢင်ႈမႃးတႄႉၼေႃႈ ၸၢင်ႈမႃး ၸၢင်ႈမႃးတွၼ်ႈ ၵမ်းလဵဝ်တူၺ်း ဝႆႉၼႃႇ။ မီးႁဵတ်းၼႆႁဵတ်းၼၼ်မႃး ၼႂ်းပွၵ်ႈၼႆႉ။ ဢၼ်ဝႃႈႁွင်ႉၵႂၢမ်းႁႃငိုၼ်းႁႃလဵင်ႉတူဝ်ၵဝ်ႇ ဢၼ်ဝႃႈၵၼ်ၼေႃႈ။ တႃႇလီဢီးလူပိူၼ်ႈလႃႈ။ ၸွႆႈႁႄႉႁႄႉ။ ဢၢႆႈၼႆႉ မႂ်းမီးငိုၼ်းသႂ်ႇပိူၼ်ႈႁေၵႃႈၼႆႉၼေႃႈ။ မႂ်း မီးၵႃႈ။ ႁၢင်ႈဝႆႉၸိူင်ႉၼႆၼႆႉၼေႃႈ။ မီးၽႅဝ်ၵႃႈ။ မႂ်းသႂ်ႇၵႃႈႁိုဝ်ၼၼ်ႉ။ ၼၼ်ႉၼႃႇ။ ဢေႃႈ တႃႇလီဢီးလူပိူၼ်ႈလႃႈ တႃဝွတ်ႇဝွတ်ႇႁေ ၵဝ်ၵေႃႈသႂ်ႇ သႂ်ႇႁဵင်ၵေႃႈ ၼႃႇ ၵဝ်သႂ်ႇမိုၼ်ႇၼိုင်ႈဢေႃႈ။ မႂ်းသႂ်ႇႁဵင်ၵေႃႈၼႆၵႃႈ။ မၼ်းပေႃးၵိၼ်လေႃႇ ႁဵင်ၵေႃႈ ၸင်ႇသိုဝ်ႉႁၢင်ႈၵႂႃႇပၼ်တႃႇလဵဝ်။ ၵေႃႈမီးယူႇဝႃႈ။ ႁဵတ်းၼႆ ႁဵတ်းၼႆ ၼႄႇ တူၺ်း ၼႄႇ။ မႂ်းသႂ်ႇ 20,000 ၼႆၵႃႈ။ ၵဝ်သႂ်ႇႁဵတ်း 30,000 ၵႃႈ ၼႆႉ ၼႆႉ 30,000 ၼႃႇ။ မႃးယွမ်းၵဝ် ၼႄႇ မႃး။ 50,000။ မႂ်းသႂ်ႇ 50,000 ၼေႃႈ။ ၼႆႉၶႂ်ႈဝႃႈႁိုဝ်ၵမ်းၼႆႉ။ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႃႇ ၵဝ်သႂ်ႇ 70,000 ၵေႃႈ။ မႂ်း ၼၼ်ႉမီးယူႇႁိုဝ်ၵမ်းၼႆႉ တႃႇမႂ်း။ 30,000။ ၽွင်ႈထႅင်ႈလုၵ်ႈ ၼႄႇ။ ၵဝ်သႂ်ႇတင်းၼႃႇ။ ဢဝ်လူဝ်ႇပႃးၶေႃးၵႃႈ ထႅင်ႈႁႂ်ႈၵွၼ်ႇ။ မူတ်းယဝ်ႉၵေႃႈ ႁိူဝ်ႉ မီးသင်မႃးၵမ်းၼႆႉတႄႉ ၵဝ်ၵႂႃႇၵေႃႈမိူဝ်း လႆႈသင်ဢဝ်ၵေႃႈ။ သေႃးသင်ႇၵေႇၼႆႉၵေႃႈ ဢဝ်မႃးၸေႃႉၵေႃႈ ဢဝ်တင်းထူင်ၼႆႉလႃႈ။ ၶႃႈပဵၼ်သင်ၵၼ်ၼႆမႃး။ ႁိူဝ်ႉ ၸႂ်လၢႆးႁႃႉ ဢၢႆႈမႃးပၼ်ၵဝ် မႃးဝႆႉၵဝ်တႄႉ ၶဝ်ႈႁွင်ႈၼမ်ႉၼႆၵေႃႈယဝ်ႉၼႆ။ ယၢပ်ႇငိုၼ်း သေႃးၵႃး ၵၢင်ၼႆႉ ၵိုတ်းဝႆႉလႆႈမူတ်း။ ၶႃႈႁဵတ်းတႄႉၼႆမႃး မၼ်းၶႂ်ႈမီးဝႆႉၵွၼ်ႇၶႃႈ ၽူင်းၵေႃႈလႆႈ။ ၼႃႈၵၢၼ်ၼႆႉ ၶႂ်ႈၶႅမ်ႉဝႆႉတႄႉၼႆ။ ဢၢႆႈမၼ်းမႃးဢွၼ်ႇ ထၢမ်သိုဝ်ႉၵီႇတၢင်ႇပႅတ်ႈလႆႈမႃး။ ၶိုၵ်ႉၼႃႇ ၶွင်ပႆမႃးၼႃႇ ၼၼ်ႉၼႃႇ။ ဢလူဝ်း တွင်းဝႆႉယွၼ်းမူတ်းဢႃႈ ဢိတ်းမႃး။ ၼၼ်ႉ ၼၼ်ႉ ၼၼ်ႉ။ ပႅင်းၶႃႈ ပႅင်း။ ၸဝ်ႈဝႃႈၶႃႈၼႃႇ တီႈၶႃႈၽၢၵ်ႇဝႆႉပၼ်ၼႆႉ။ ပႅင်း ပႅင်း။ ပႅင်းၶႃႈ။ ႁႃႉ ဝႃႈ ၶႂ်ႈယွၼ်းသိုဝ်ႉၶိုၼ်းၼႆၵႃႈ ၵီႇတၢင်ႇၼႆႉ တင်းမၢၼ်ႇတၢၼ်ႇၼႆႉ။ ႁိုဝ် လႆႈၶႃႈ ၶႃႈတိုၵ်ႉသိုဝ်ႉမႃးမိူဝ်ႈၵႆႈဢၼ်ၼၼ်ႉ။ ပႅင်း လဵဝ်ႁဝ်းလႆႈပၼ်လိူဝ်ၵႃႈ သိုဝ်ႉမႃးႁိုဝ် ၵီႇတၢင်ႇၼႆႉ။ မိူဝ်ႈၵႆႈၶႃႈ သိုဝ်ႉမႃးၼႆႉ 35,000 ၶႃႈၼႃႇ။ 35,000။ ဢေႃႈ 50,000 လႄႈၼႃႇ။ 55,000 ဢေႃႈ 50,000 လႆႈဢေႃႈ။ 50,000 မၼ်းတႃႇၼႆႉ မၼ်းတႃႇၼႆႉၵေႃႈ သိုဝ်ႉမႃးႁိုဝ်။ မၼ်းတႃႇၼႆႉ 20,000 ၶႃႈၼႃႇ။ 20,000 ၼေႃႈ။ ဢေႃႈ ႁဝ်းလႆႈပၼ် 30,000။ 30,000။ ဢေႃႈ ပဵၼ် ဢေႃႈ ပၼ် 30,000 လႆႈဢေႃႈ။ ပဵၼ် 80,000 ၼေႃႈ။ ဢေႃႈ လႆႈဢေႃႈ လႆႈဢေႃႈ။ ဢူဝ်ႇၶေႇ ဢူဝ်ႇၶေႇ။ 80,000 ၶႃႈ။ ၸၢႆႇ 80,000 ၶႃႈ။ ၸၢႆႇလဵဝ် ၸၢႆႇလဵဝ်။ 80,000 လဵဝ်။ လဵဝ် လဵဝ် ၸၢႆႇလဵဝ်လႄႈ။ ဢေႃႈ 80,000 ၼႃႇ။ ၶႃႈၵေႃႈ ဢမ်ႇမီးငိုၼ်းၵေႃႈၶႃႈၼႃႇ။ ႁႃး ႁူႉၼႃႈၵၢၼ်မႂ်ႇႁႃႉၶႃႈၼႆႉ။ ဢူဝ်ႇၶေႇၶႃႈၼၼ်ႉ။ ဢမ်ႇလၢတ်ႈၼႄၼႄ။ ဢေႃႈ လၢတ်ႈလႆႈၶႃႈၼေႃႈ။ ဢေႃႈ ႁႃႈ ႁူၵ်း ၸဵတ်း ပႅတ်ႇ။ ႁႃႉ ပၼ်လိူဝ် ႁႃႉ ပၼ်သႅၼ်ၼႃႇ။ 150,000။ ပၼ်သႅၼ် 9 10။ 10 မႃးလႄႈႁႃႉၼေႃႈ။ သႅၼ် ပွၵ်ႈၼိုင်ႈၼေႃႈ။ ဢေႃႈ 150,000 ၼႆႉၼေႃႈ မီးလၢႆၶႃႈ။ ဢၢၼ်ႇတူၺ်းၼေႃႈ။ ဢေႃႈ တေ 150,000 ၼႃႇ ၸဝ်ႈႁႃႉ ပႅင်း။ ပႅင်း ပႅင်း။ သႂ်ႇၵျေႃႇ ႁႃႉ လႆႈ 150,000 ၼႃႇ။ ၵဝ်ၵေႃႈၶႂ်ႈသႂ်ႇဝႆႉ ၼႂ်းၶဝ်ႈၶိုၼ်းလဵဝ်မႃး မၼ်းၼၼ်ႉလႄႈ ၵူၺ်းၶႃသွင်ၵေႃႉမႃး။